ႁႆႈၼႃႇလႃႈ တေပဵၼ်လူမ်းၵႂႃႇၼႆႉ မိူၼ်ယႃႇသီၶဵဝ်။ မိူင်းထႆးၼႆႉ မႆႈၼႃႇလႃႈ ၵႂႃႇဢၢပ်ႇၼမ်ႉမႃးၵေႃႈ ပေႃးၶိုၼ်းပဵၼ်ႁိူဝ်ႇ။ မိူဝ်ႈၼႆႉၵေႃႈ တေၵႂႃႇထၢမ်တူၺ်း ဢႄးဢႃးၵွၼ်း ဢိတ်းၼိုင်ႈ။ မႃးထိုင်ၸွမ်းတၢင်းယဝ်ႉ သမ်ႉႁၼ်မၢၵ်ႇလၢင်းလိၼ် ဢမ်ႇၵိၼ်ဢမ်ႇယဵၼ်လႆႈ။ ပႆႇထိုင်တီႈမၼ်း သမ်ႉၶႂ်ႈၵိၼ် ၵူၺ်းၵႃႈ ဢမ်ႇလႆႈသုၵ်ႈမိုဝ်းဝႆႉလႄႈ ဢမ်ႇၸၢင်ႈဢဝ်မိုဝ်းယိပ်း။ မႃးတူၺ်းဢႄးဝႃႈ မႆႈၼႃႇလႃႈ တေပဵၼ်လူမ်း။ မိူဝ်ႈၼၼ်ႉတႄႉၵေႃႈ ဝူၼ်ႉဝႃႈ တေပဵၼ်ၶႅၵ်ႇၸူဝ်ႈၶၢဝ်းၵူၺ်းလူင် ဢမ်ႇသိုဝ်ႉယၢဝ်းၼႆ ၵူၺ်းၵႃႈ ၵမ်းၼႆႉမၼ်းမႆႈၼႃႇ။ ႁႃႉ တေလႆႈၼွၼ်းၵတ်းၵတ်းယဵၼ်ယဵၼ်ၼႃႇ ၵမ်းၼႆႉ တေဢမ်ႇလႆႈၼွၼ်းဢၢပ်ႇႁိူဝ်ႇ။ ပေႃးဝႃႈႁဝ်းၶၢတ်ႈၶွင်ႉသေၵေႃႈ ၶၢတ်ႈပႃးဢႄးသမ်ႉ လႆႈၸၢႆႇပႃးၵႃႈၶၢတ်ႈဢႄး ဝႃႈၸိူင်ႉၼႆလႄႈ တီႈဢၼ်ၶႃႈယၢမ်ႈယူႇမႃး မိူၼ်တင်းၶွင်ႉသမ်ႉၵႅပ်ႈ တင်းၵႃႈၼမ်ႉၵႃႈၾႆး တင်းမူတ်းၼႆႉ တေပဵၼ်ယူႇ 5,600 5,800 ၶႃႈၼႆ။ ဝူၼ်ႉၵႂႃႇဝူၼ်ႉမႃးယဝ်ႉ ဢၢပ်ႈတေယူႇတီႈမိူင်းထႆးထႅင်ႈႁိုင်ယူႇၼႆသေၵေႃႈ တႅပ်းတတ်းသဵၼ်ႈၸႂ်သိုဝ်ႉဢဝ်ႁင်းၵူၺ်း။ ပေႃးႁဝ်းယူႇထႅင်ႈလၢႆပီ မၼ်းၵေႃႈၵိုင်ႇ တေၵႂႃႇထႅမ်ႁႅင်းၵၼ် တွင်ႉမႆႈၶဝ်ႈ မိူဝ်ႈၼႆႉ ပႆႇလႆႈၵိၼ်ၶဝ်ႈ ၵိၼ်ၶဝ်ႈမုၼ်းသွင်လုၵ်ႈၼႆၵေႃႈ ၵႂႃႇပၢင်ၵုမ်တင်းဝၼ်း။ ပဵၼ်တၢင်းၵိၼ်ၸပၢၼ်ႇၼႃႇ ၸၢမ်းတူၺ်း။ ပေႃးတွင်ႉမႆႈၶဝ်ႈၼႆ ဝူၼ်ႉဢၼ်လႂ်ၵေႃႈ ဢၢပ်ႇဝၢၼ်ၼႂ်းတႃၼႃႇ။ ၼႆႉ မိူဝ်ႈတႄႇဢမ်ႇၸႂ်ႈႁႃႉ ဢၼ်ၼႆႉႁႄႉ ဢၼ်ၼၼ်ႉႁႄႉ ႁဝ်းထၢင်ႇဝႃႈ ဢၼ်တၢင်းပုၼ်ႉၵေႃႈမီးဝႃႈ တီႈၼႆႈမၼ်းပဵၼ်မၢၼ်ႇၶႃႈၼႃႇၼႆႉ ပဵၼ်မၢၼ်ႇၼႆၵေႃႈ တီႈၼႆႈမၼ်းမီးသၢမ်ၶွင်ႉၼႆၵေႃႈ ပေႃးမၼ်းမီးမၢၼ်ႇၼႆၵေႃႈ ႁဝ်းထၢင်ႇဝႃႈမၼ်းၼမ်ၸိူင်ႉၼၼ်ၼႆ ၼႆ မၼ်းလၢႆးၶၢႆဢၼ်ၼိုင်ႈ။ မိူဝ်ႈႁဵတ်းၵၢၼ်မႄႈဝၢၼ်ႈ လႆႈၵႂႃႇၼင်ႈပႂ်ႉ ဢၼ်ပဵၼ်လုၵ်ႈပေႃႈလဵင်ႉမႄႈလဵင်ႉႁဝ်းၶဝ်ၵိၼ်ၼႆၵေႃႈ ပွၼ်ႈလုၵ်ႈဢွၼ်ႇၶဝ် ၶႃႈဢမ်ႇတွၼ်ႉယၢမ်ႈၵိၼ်တူၺ်းႁႄႉ ပွၵ်ႈပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်း။ ဢၼ်ၼႆႉၵေႃႈ တေပဵၼ်ၶိူင်ႈတီႈဢၼ်မႃးသူင်ႇတၢင်းၵိၼ်။ ၶိူင်ႈမႃးသူင်ႇတၢင်းၵိၼ်ၶႃႈဝႃႈ။ ၼႆႉ ทานอาหารให้อร่อยนะคะ พบกันใหม่นะคะ ၼႆၵႂႃႇၼႆႉ။ လီႁၵ်ႉမၼ်း မၼ်းဝႃႈ ပေႃးဝႃႈႁဝ်းဢဝ်တၢင်းၵိၼ်ၼိူဝ်မၼ်းယဝ်ႉယဝ်ႉၵေႃႈ ႁႂ်ႈႁဝ်းတဵၵ်းယိုၼ်ယၼ်ယဝ်ႉယဝ်ႉၼႆ ပႃႇပႃႇတဵၵ်းဢေႃႈၶႃႈ မိူဝ်ႈၵႆႈ။ ဢမ်ႇတၼ်းတဵၵ်းဢႃႈ။ မၢႆၵႂၢမ်းဝႃႈ ႁူႉႁင်းၵူၺ်းၼၼ်ႉမၼ်းၼၼ်ႉ။ လီႁၵ်ႉမၼ်း ၶိူင်ႈၸၢၵ်ႈႁဵတ်းၵၢၼ်တႅၼ်းၵူၼ်းဢေႃႈၶႃႈ ၵမ်းၼႆႉ မေႃလၢတ်ႈၵႂၢမ်းႁႂ်ႈၵၼ်ၼႆႉ ၵႂႃႇႁင်းၵူၺ်းမႃး ၵႂႃႇၼႂ်းသိင်ႇၽႆး။ ယွၼ်ႉပေႃးပဵၼ်ၶိူင်ႈၸၢၵ်ႈၼႆႉ ဢမ်ႇမေႃႁိူဝ်ႉလႄႈ ပိူၼ်ႈၵေႃႈၶတ်းၸႂ်ဢဝ်ၶိူင်ႈၸၢၵ်ႈတႅၼ်းၵူၼ်း။ ပႃ ၼိူဝ်ႉလႅင် ဢူႈ ၸပ်းဝၢၼ်ဢိတ်းၼႆႉၼႆႉ လႄႈၵေႃႈၼိူဝ်ႉဢိတ်းၼႆႉ ၼႆႉ မီးၶႃႈၼႆႉ မီးဢိတ်း။ သွင်ၵေႃႉၵေႃႈ 900 ပၢႆ ၵိၼ်ၵႃႈႁိုဝ်ၵေႃႈ ဢမ်ႇပဵၼ်သင်။ ၵူၺ်းၼႃႇ ပေႃးတၵ်းမႃးႁႂ်ႈၵဝ်ၵိၼ်ဢမ်ႇသဵင်ႈ ၶဝ်တေႁႂ်ႈယေႃႇ ၼိုင်ႈၶိတ်ႇ 50 ငိုၼ်းထႆးၼႆၶႃႈဝႃႈၼႆ။ ဢၼ်လမ်ၼႆႉၶႃႈၼႃႇ မၼ်းပဵၼ်ၶျွၵ်ႉၵူဝ်ႇလႅတ်ႉ ဢၼ်တႄႉဢႃႈ ၶူမ်တႄႉ။ ဢၼ်ၼၼ်ႉလိူင်ၼႆႉသမ်ႉ ၸဵမ်ၵႂႃႇဝၢၼ် ယဝ်ႉၵေႃႈ ဢၼ်ၶဵဝ်ၼႆႉသမ်ႉ မိူၼ်ယႃႈသီၶဵဝ် မၼ်းပဵၼ်ႁွမ်လူင်ၼႃႇ။ ဝႃႈဢမ်ႇႁဵတ်းၸိူင်ႉလႂ်တူၺ်းၵေႃႈ ဢမ်ႇႁူႉလွင်ႈပိူၼ်ႈၶႃႈၼႃႇ။ ၵိၼ်တူၺ်းဢႃႈ ယဝ်ႉၵေႃႈ ၽိူၼ်ႁိမ်းၶၢင်ႈႁဝ်းၼႆႉ ဢီႈသင်ၵေႃႈ ၶဝ်ဝႆႉဢၢႆႉသ်ၶရိမ်းဝႆႉတင်းၼမ်ၶႃႈၼႃႇ။ ၶဝ်ဝႃႈ ဢီႈသင်ၶဝ်ဝႆႉတင်းၼမ်ဢႃႈ မႃးၵိၼ်တူၺ်းၼႆႉ ဢၼ်သီၶဵဝ်ၼႃႇ မိူၼ်ယႃႈသီၶဵဝ်လႄႈဢႃႈ မိူၼ်ယႃႈသီၶဵဝ်သႂ်ႇၵိူဝ်ဝၢၼ်။ သီလမ်ၼႆႉ မၼ်းပဵၼ် ဢီႈသင်ဢႃႈ ၶျွၵ်ႉၵူဝ်ႇလႅတ်ႉဢၼ်တႄႉၼၼ်ႉၼႃႇ ၶူမ် တႄႉမၼ်း ၶျွၵ်ႉၵူဝ်ႇလႅတ်ႉဢၼ်ၸႅတ်ႈၼႆႉ မၼ်းတိုၼ်းၶူမ်ၼၼ်ႉၼႃႇၼေႃႈ ၶူမ်။ ၵိၼ်ႁႂ်ႈဝႃႈ ဢမ်ႇၶႂ်ႈၸၢင်ႈၼိုင်ဢႃႈ ၵမ်းၼႆႉတႄႉ။ ပဵၼ်တၢင်းၵိၼ်ၸပၢၼ်ႇၼႆဝႃႇ ၼႂ်းလၢၼ်ႉၶဝ်ၵေႃႈ မီးဝႆႉ ဢၼ်ပဵၼ်ၾိင်ႈထုင်းၸပၢၼ်ႇၶဝ်ဝႆႉ ၾၢင်ႁၢင်ႈၶဝ်။ မိူဝ်ႈႁဝ်းၵေႃႉလဵၵ်ႉ ၵႆႉတူၺ်းၸိူင်းၼိၼ်ႇၸႃႇ ၼႂ်းလၢၼ်ႉၵေႃႈ ပိုတ်ႇၵႂၢမ်းၸပၢၼ်ႇ။ ၵူၼ်းႁဵတ်းၵၢၼ်တႄႉ ဢမ်ႇၸႂ်ႈၸပၢၼ်ႇၼင်ႇၵၼ်။ ၸဵမ်ၵူၼ်းၵိၼ် ၵူၼ်းယူႇတီႈလၢၼ်ႉ ႁူႉၵႂၢမ်းၸပၢၼ်ႇသေၶေႃႈ ထွမ်ႇဢမ်ႇပွင်ႇႁႄတူဝ်။ ယွၼ်ႉပေႃးပဵၼ်လၢၼ်ႉတၢင်းၵိၼ်ၸပၢၼ်ႇ သမ်ႉမႃးပိုတ်ႇၵႂၢမ်းထႆးၵေႃႈ မၼ်းႁၢမ်ႈၵေႃႈ တေဢမ်ႇလႅပ်ႈၶႃႈၼႆ။ သုၼ်ႇၶႃႈၼႆ ပေႃးပဵၼ်ၾိင်ႈၵႂၢမ်းၸပၢၼ်ႇၼႆ မိူၼ်ၶႃႈဢမ်ႇပေႃးသူႈလႆႈငိၼ်း ဢမ်ႇဝူၼ်ႉႁၼ်ၼႂ်းတႃဝႃႈ ပေႃးၶဝ်ႁွင်ႉၵႂၢမ်းတေမိူၼ်ႁိုဝ်။ ၵိၼ်ဢိမ်ႇၵိၼ်တဵမ်ပွၵ်ႈမႃးယဝ်ႉၵေႃႈ တေၶိုၼ်းမႃးၵိၼ်ယႃႈလၢင်ႉၵွင်ႉတီႈၼႂ်းတူဝ်ၶိင်း။ ပေႃးႁဝ်းၵိၼ်မိူဝ်ႈၼႆႉၼႆ မိူဝ်ႈၽုၵ်ႈမၼ်းတေႁဵတ်းႁႂ်ႈႁဝ်းၶႃႈၵႂႃႇဢွၵ်ႇၽၢႆႇလူင်။ ၵႂၢမ်းသိုဝ်ႈၵေႃႈပဵၼ်ၶီႈၶႃႈၼႄႇ။ ၶီႈပႅတ်ႈတင်းမူတ်းတင်းပိတ်း တွင်ႉႁဝ်းပေႃးၶိုၼ်းၽႅပ်ႉတႃပပ်ႉၶိုၼ်းၸိူင်ႉၼၼ်ဢေႃႈ။ မၼ်းတေမီးယူႇသွင်သီ ဢၼ်ၵမ်ႇလႄႈဢၼ်ၶဵဝ်။ သီၵမ်ႇသမ်ႉတေလုမ်းလႃးပႃးပွတ်ႇ။